မိူဝ်ႈပေႃႈထဝ်ႈၼၼ်ႉႁူႉဝႃႈ လုၵ်ႈဢွၼ်ႇၼၼ်ႉ လႆႈၸႂ်ၽူႈယိင်းၵေႃႉၼႆႉၼႆသေ လႆႈႁႂ်ႈလုၵ်ႈၼွင်ႉတင်းၼမ်တင်းလၢႆၼၼ်ႉ မႃးႁပ်ႉၽူႈယိင်းဢွၼ်ႇၼႆႉၵမ်းလဵဝ်ယူႇယဝ်ႉ။ ၼၢင်းၵေႃႈ မိူဝ်ႈလႆႈႁၼ်ၸိူင်ႉၼၼ် ပဵၼ်ဢၼ်တူၵ်းဢူၵ်းတူၵ်းၸႂ်သေ မူႇၸုမ်းသူ တေႁဵတ်းသင်ႁဝ်းလႃႇၼႆႉ။ ၶဝ်ၸိူဝ်းၼႆႉၵေႃႈ ၸင်ႇလၢၵ်ႈမၼ်းၼၢင်းၶိုၼ်ႈၵႃးၵမ်းလဵဝ်ႁေယဝ်ႉ။ မူႇၸုမ်းသူ ပဵၼ်ၽႂ်လႃႇၼႆႉ ပွႆႇႁဝ်းယၢမ်းမိူဝ်ႈလဵဝ်ၼႆႉၼႃႇ။ ၼႆၵေႃႈ ၸင်ႇလႆႈလၢၵ်ႈမၼ်းၼၢင်းမႃး တီႈဢၼ်ပေႃႈထဝ်ႈၸၢႆးသိူဝ်းမၼ်းယူႇဝႆႉၼၼ်ႉ။ ဢူဝ်း ယိင်းဢွၼ်ႇ ၵမ်းလိုၼ်းသုတ်း သူၵေႃႈမႃးတီႈၼႆႈယဝ်ႉၼႃႇ။ ႁဝ်းလႆႈငိၼ်းမႃးဝႃႈ ဝႃႈၼႆႉ သူႁဵတ်းႁႂ်ႈလၢၼ်ဢွၼ်ႇႁဝ်း ၵိုတ်းလိုဝ်ႈလွင်ႈႁွင်ႉႁႆႈၵႂႃႇၼႆ ႁဝ်းပဵၼ်ဢၼ်ယိၼ်းၸူမ်းတႄႉတႄႉဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၸင်ႇလႆႈႁႂ်ႈၵူၼ်းၵႂႃႇၽိတ်ႈမွၵ်ႇသူမႃးၼၼ်ႉၼႃႇ။ ႁိုဝ် တေပဵၼ်ၵၢၼ်ယိၼ်းၸူမ်းသူၼၼ်ႉၼႃႇၼႃႇ။ မၼ်းၼၢင်းၸင်ႇလၢတ်ႈဝႃႈ ၵႂႃႇႁွင်ႉမႃးလီလီဢီႈသင် ပေႃးတၼ်းဝႃႈ မႃးၺွပ်းတူဝ်ၵူၼ်းယဝ်ႉလူင်မေႃႈ မႃးၺွပ်းၵၼ်သေၸိူင်ႉၼႆမေႃႈ။ ပေႃႈလုင်းၼႆႉၵေႃႈ ၸင်ႇလၢတ်ႈဝႃႈ သူတူၺ်းၸိူင်ႉၼမ်ၼႃႇ ပူၼ်ႉတီႈယဝ်ႉယဝ်ႉ ယိင်းဢွၼ်ႇ။ ပေႃႈထဝ်ႈတေၵႂႃႇၺွပ်းတူဝ်သူႁဵတ်းသင် မႃးတီႈၼႆႈလႄႈ မႃးၼင်ႈတီႈၼႆႈၵွၼ်ႇလႄႈၼႃႇ။ ပေႃႈထဝ်ႈၼၼ်ႉၵေႃႈ ၸင်ႇလႆႈဢဝ်ငိုၼ်းယိုၼ်ႈပၼ်မၼ်းၼၢင်းၵမ်းလဵဝ်။ ၼႆႉပဵၼ်ငိုၼ်းသူဢိူဝ်ႈၼႃႇ။ ပေႃႈထဝ်ႈတုၵ်းယွၼ်းသူ ႁဝ်းတူၺ်းထိုင်ပၼ်လၢၼ်ဢွၼ်ႇပေႃႈထဝ်ႈဢိတ်းၼိုင်ႈ။ ပေႃႈထဝ်ႈၶႃႈ ငိုၼ်းၼႆႉၶႃႈဢမ်ႇဢဝ်ၶႃႈၼႃႇ။ ယိင်းဢွၼ်ႇ ၸွင်ႇႁူႉႁိုဝ် ပေႃးသူဢမ်ႇတူၺ်းထိုင်လၢၼ်ဢွၼ်ႇၼႆၼႆႉ ပေႃႈထဝ်ႈၼႆႉ သုၵ်ႉသၵ်ႉမူတ်းယဝ်ႉၼႆ။ ပဵၼ်လွင်ႈသုၵ်ႉသၵ်ႉၸႂ်သေၵမ်း ၵမ်းလႆႈၵႂႃႇၶိုၼ်ႈႁူင်းယႃတႄႉ ဢမ်ႇလႆႈႁိမ်လူၺ်ႈၼႆ။ လၢၼ်ဢွၼ်ႇၼႆႉ ႁွင်ႉႁႆႈယူႇႁဵတ်းၼၼ်တိၵ်းတိၵ်း ၵဝ်တေႁဵတ်းႁိုဝ်ၼႆ ၵဝ်ၶမ်ၸႂ် ၵဝ်ပဵၼ်ၸႂ်ဢိူဝ်ႈၼႆ။ ယၢမ်းၼၼ်ႉ မၼ်းၼၢင်းၵေႃႈ ႁႃလွင်ႈႁဵတ်းသင်ပေႃႈထဝ်ႈၼၼ်ႉလႄႈ ၶႃႈလၢတ်ႈဝႃႈ ၶႃႈဢမ်ႇဢဝ်ငိုၼ်းၼႆၵူၺ်း ဢမ်ႇၸႂ်ႈဝႃႈ ၶႃႈဢမ်ႇတူၺ်းထိုင်လုၵ်ႈဢွၼ်ႇၼၼ်ႉၶႃႈၼႃႇ။ ဢေႃႈ လီဢိူဝ်ႈ ပေႃးၼၼ်ၵေႃႈ ထဝ်ႈၼၼ်ႉၵေႃႈ ၸင်ႇလၢတ်ႈဝႃႈ ႁဝ်းယိၼ်းၸူမ်းတႄႉဢိူဝ်ႈၼႃႇ ယွၼ်းႁႂ်ႈသူတူၺ်းပၼ်လၢၼ်ဢွၼ်ႇဢိတ်းၼိုင်ႈလႄႈၼႃႇ။ ပေႃႈထဝ်ႈၼႆႉၵေႃႈ မိူဝ်ႈလႆႈႁူႉဝႃႈ ၼၢင်းသိူဝ်းမၼ်းႁပ်ႉဢဝ်ယဝ်ႉၼႆသေ ၸင်ႇလၢတ်ႈဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းသွင်ႇ ပေႃးၼႆၵေႃႈ တူၺ်းထိုင်လၢၼ်ဢွၼ်ႇလီလီလႄႈၼႃႇ။ ပေႃႈထဝ်ႈ ငိုၼ်းၼႆႉ လူဝ်ႇႁိုဝ်ၼၼ်ႉ ပေႃးၼႆ။ ပေႃႈထဝ်ႈၼႆႉၵေႃႈ ဢမ်ႇတူၺ်းတၢင်းလင်ဢီႈသင် လုၵ်ႉသွင်ႇဝၢႆးပဵၼ်ၸႂ်ယဝ်ႉ။ ႁဵတ်းၼၼ်သေ မၼ်းၼၢင်းၵေႃႈ ၸင်ႇလႆႈၶဝ်ႈမႃးႁႃလုၵ်ႈဢွၼ်ႇမၼ်းၼၢင်းၼၼ်ႉ။ ဢူဝ်းႁူဝ်း ယိင်းဢွၼ်ႇလုၵ်ႈမႄႈဢိူၺ်း။ မၼ်းၼၢင်းၵေႃႈ ၸင်ႇလႆႈႁွပ်ႇဢဝ်လုၵ်ႈမၼ်းၶိုၼ်ႈမႃးသေ လုၵ်ႈယိင်းမႄႈၼႆႉ လီႁၵ်ႉၼႃႇလူင်ၼႆ။ မိူဝ်ႈမၼ်းၼၢင်းႁွပ်ႇလုၵ်ႈမၼ်းသေ ယုမ်ႉသေ မူၼ်ႈမူၼ်ႈသိူဝ်းသိူဝ်းယူႇ ႁင်းၵေႃႉလဵဝ်မၼ်းၼၼ်ႉၵူၺ်းၼင်ႇၵဝ်ႇ။ ၽွင်းယၢမ်းၼၼ်ႉ ၽူႈယိင်းၵေႃႉလႆႈၸႂ်ပလိၵ်ႈၼုမ်ႇဢွၼ်ႇၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈသေ ၽူႈယိင်းၵေႃႉၼၼ်ႉၵေႃႈ ၼႄလၢတ်ႈတီႈၼၢင်းသိူဝ်းမၼ်းၵမ်းလဵဝ်ဝႃႈ မိူဝ်ႈဝႃးၶဝ်ႁၼ်သူၵေႃႈ မၼ်းပႅၵ်ႇပိူင်ႈဝႆႉလႄႈ ႁဝ်းဝႃႈၼႃႇ။ ပေႃးၼင်ႇထိုင်ဝႃႈ သူတေမႃးထိုင်တီႈႁိူၼ်းလင်ယႂ်ႇလႆႈၸိူင်ႉႁိုဝ်။ ၼၢင်းၵေႃႈ ၸင်ႇလႆႈသပ်းလႅင်းၵႂႃႇဝႃႈ ပေႃႈထဝ်ႈႁဝ်း မႃးတူၺ်းထိုင်လၢၼ်ဢွၼ်ႇၵူၺ်းၼႃႇ၊ ႁဵတ်းမႃးယႃႇဢီႈသင်တေႃႇၶုၼ်ပူႇၵူၺ်းတႄႉ ဢမ်ႇႁူႉ။ လႆႈၸႅတ်ႈတူၺ်းယဝ်ႉဝႃႈ တီႈႁူင်းၵၢၼ်ၼႆႉ လုၵ်ႈဢွၼ်ႇသူလႆႈမႃးႁဵတ်းၵၢၼ်ၼၼ်ႉ သူႁဵတ်းဢီႈသင်တီႈလုၵ်ႈဢွၼ်ႇတႄႉ ဢမ်ႇႁူႉ။ ယဝ်ႉၵေႃႈ ၽူႈယိင်းၵေႃႉၼႆႉ ၸင်ႇလၢတ်ႈဝႃႈ ၼႆႉမၼ်းတေဢမ်ႇယွမ်းႁႂ်ႈၼၢင်းသိူဝ်းမၼ်းတူၺ်းထိုင်လုၵ်ႈဢွၼ်ႇၼႆႉလႃးလႃးၼႆယဝ်ႉ။ မိူဝ်ႈၽူႈယိင်းၵေႃႉၼႆႉ မႃးႁဵတ်းႁၢႆႉၼၢင်းသိူဝ်းမၼ်းၼၼ်ႉၵေႃႈ လုၵ်ႈဢွၼ်ႇၼၼ်ႉ ၸင်ႇလႆႈႁွင်ႉႁႆႈလူင်ၶိုၼ်ႈမႃး။ သိူဝ်းမၼ်းၼႅတ်ႈႁွပ်ႇဢဝ်လုၵ်ႈဢွၼ်ႇၼၼ်ႉသေ ယႃႇပေႁွင်ႉႁႆႈလႄႈၼႃႇ ယိင်းဢွၼ်ႇ။ ယိင်းၵေႃႉၼႆႉၵေႃႈ ၸင်ႇဝႃႈ သူယႃႇမႃးႁႃလဵၼ်ႈၸိူင်းယူႇ၊ မိူဝ်ႈလဵဝ် ပေႃႈထဝ်ႈၵေႃႈဢမ်ႇယူႇ ၶဝ်ၵေႃႈဢမ်ႇယူႇယဝ်ႉ၊ သူတေလဵၼ်ႈၸိူင်းယႂ်ႇလႅၼ်တႃၽႂ်ထႅင်ႈ။ သိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ယႃႇပေမဝ်းမႄးၵႂၢမ်းၼမ်ယူႇတီႈၼႆႈ၊ တေႁဵတ်းႁႂ်ႈလုၵ်ႈဢွၼ်ႇတူၵ်းၸႂ်ဢိူဝ်ႈၼႆ ၸွင်ႇသူႁိုဝ်။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ မၼ်းၼၢင်းၵေႃႈ ၸင်ႇလႆႈၵုမ်းတူၺ်းလုၵ်ႈမၼ်းသေ လႆႈႁၼ်ဝႃႈ မီးၼၢဝ်ၶိုၼ်ႈႁႅင်းတႄႉတႄႉဝႃႈဝႃႈ။ မိူဝ်ႈမၼ်းၼၢင်းႁူႉဝႃႈ လုၵ်ႈမၼ်းမီးလူမ်းၼၢဝ်ၶိုၼ်ႈႁႅင်းၼႆသေ ဝႃႈတေဢၢၼ်းၵႂႃႇႁႃမေႃၼႆၼၼ်ႉၵူၺ်းၼင်ႇၵဝ်ႇ ၽူႈယိင်းၵေႃႉၼႆႉ ၸင်ႇလႆႈႁႄႉႁၢမ်ႈမၼ်းၼၢင်းဝႆႉ။ တႃႇတေၶႂ်ႈတႄႇၼႃႈႁိူၼ်းၸွမ်းပေႃႈလဵင်ႉယႂ်ႇၼႆႉ သူတေဢၢၼ်းလၵ်ႉဢဝ်လုၵ်ႈပိူၼ်ႈၵႂႃႇၼႆဢိူဝ်ႈၼႆၼေႃႈ။ သူႁဵတ်းလွင်ႈသင်လႃႇၼႆႉ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇယူႇလီဢိူဝ်ႈၼႆႉၼႃႇ ႁဝ်းတေဢွၼ်ၶဝ်ၵႂႃႇႁႃမေႃဢိူဝ်ႈ။ ယိင်းၸႂ်မိူင်းၼႆႉၵေႃႈ ၸင်ႇလၢတ်ႈတီႈၵူၼ်းၸိူဝ်းၼၼ်ႉဝႃႈ တေဢွၼ်ဢဝ်လုၵ်ႈပေႃႈလဵင်ႉသူပၢႆႈၵႂႃႇၼႆႉ သူဢမ်ႇလၢတ်ႈသင်ၸွမ်းမႃးႁႃႉၼႆမႃး။ ပေႃးပေႃႈလဵင်ႉသူႁူႉလွင်ႈၼႆႉၼႆတႄႉ သူတေၺႃးလိုပ်ႈဢွၵ်ႇၵၢၼ်ယူႇတင်းသဵင်ႈတင်းမူတ်းယူႇႁဝ်းဝႃႈတႄႉ။ ၵၢၼ်ႁိူၼ်းၼႆႉၵေႃႈ ၸင်ႇလၢတ်ႈတီႈၼၢင်းသိူဝ်းမၼ်းဝႃႈ ပၼ်လုၵ်ႈဢွၼ်ႇမႃးၶိုၼ်းႁႅဝ်းလႃႈၼႃႇႁဝ်းဝႃႈတႄႉ။